မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 31 1 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၶဝ် ၵႂႃႇတူၺ်း ဢိင်းၵလဵတ်ႈ FA ၶပ်ႉ လွပ်ႈၶတ်းလိူၵ်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၼိုင်ႈၵူႈၼႆၶႃႈဢေႃႈ။ ၵေႃႈပဵၼ်တႃႇပီႇၶေႃႇတီႇ လႄႈတင်း ဝႅတ်ႉႁႅမ်းၼႆၶႃႈၼေႃႈ။ ၵေႃႈပဵၼ် ဝႅတ်ႉႁႅမ်း ဢဝ်ပေႉတႃႇပီႇၶေႃႇတီႇ ၵႂႃႇ 2-0 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ ဝႅတ်ႉႁႅမ်း လႆႈသွင်ၵူဝ်း တီႈ ၽူဝ်ႇဝႅၼ်ႇ လႄႈတင်း ဢၼ်ႇတူဝ်ႇၼီႇဢူဝ်ႇ ၼႆၶႃႈၼေႃႈ သၢင်ႈၵႂႃႇၵေႃႈ ၼိုင်ႈလုၵ်ႈၶႃႈ။ လွပ်ႈၶတ်းလိူၵ်ႈ ဢၼ်တေႃႇၵၼ်မႃး ပတ်းပူၼ်ႉၵေႃႈ တေလႆႈၶိုၼ်းမီးလူင်းၶေႉၶဵင်ႇၵၼ် ၼႂ်းဝၼ်းထီႉ 2 လႄႈ ဝၼ်းထီႉ 8 ၼႆႉၼႆၶႃႈၼေႃႈ။ ၵေႃႈတေမီးမိူၼ်ၸိူင်ႉၼင်ႇ ပိူဝ်ႇမိင်ႇႁႅမ်ႇ ၺႃးၵၼ်တင်း ပလႅၵ်ႉပၢၼ်ႇ၊ သျႅပ်ႉၾီးလ်ယူႇၼၢႆႉတႅတ်ႉ ၺႃးၵၼ်တင်း ဝူဝ်ႇလႅပ်ႉႁႅမ်ႇ၊ ပၢၼ်ႇလီႇ ၺႃးၵၼ်တင်း ဢိပ်ႉသဝိတ်ႉ၊ သၼ်းတႃႇလႅၼ်ႇ ၵေႃႈတေၺႃးၵၼ်တင်း ၾူးႁႅမ်ႇ၊ ၵရိမ်းပီႇ ၵေႃႈတေၺႃးၵၼ်တင်း လူႇတၼ်ႇ၊ ၾရီးဝူတ်ႉ ၵေႃႈတေၺႃးၵၼ်တင်း သျႅပ်ႉၾီးလ် ဝႅတ်ႉသ်တေး ၼႆၶႃႈဢေႃႈ။ ၼႂ်းၶၼ်ႈတွၼ်ႈထီႉႁႃႈၼၼ်ႉၵေႃႈ ၼႂ်းၶၼ်ႈတွၼ်ႈ 16 ၸုမ်းၼၼ်ႉၵေႃႈ လႆႈၸူၵ်းဝိူဝ်းဢွၵ်ႇမႃးၵၼ်ယဝ်ႉၼႆၶႃႈၼေႃႈ။ ၵေႃႈတေမီးမိူၼ်ၸိူင်ႉၼင်ႇ လႅတ်ႉသတႃႇသီးတီး ပႆၺႃးၵၼ်တင်း ၽူႈပေႉမိူၼ်ၸိူင်ႉၼင်ႇ ပိူဝ်ႇမိင်ႇႁႅမ်ႇ လႄႈတင်း ပလႅၵ်ႉပၢၼ်ႇ၊ ပရိတ်ႉတႃႇသီးတီး ၵေႃႈတေၺႃးၵၼ်တင်း မႅၼ်ႇၶျႅတ်ႉသတႃႇသီးတီး၊ မႅၼ်ႇၶျႅတ်ႉသတႃႇယူႇၼၢႆႉတႅတ်ႉ ၵေႃႈတေၺႃးၵၼ်တင်း ဝႅတ်ႉႁႅမ်ႇ၊ သတူၵ်ႉ ၵေႃႈတေၺႃးၵၼ်တင်း ပရၢႆႉတၼ်ႇ၊ ၽူႈပေႉမိူၼ်ၸိူင်ႉၼင်ႇ ပၢၼ်ႇလီႇ တင်း ဢိပ်ႉသဝိတ်ႉၼၼ်ႉၵေႃႈ တေပႆၺႃးၵၼ်တင်း ၾရီးဝူတ်ႉ ဢမ်ႇၼၼ်ၵေႃႈ သျႅပ်ႉၾီးလ် ဝႅတ်ႉသ်တေး၊ သဝ်ႉႁႅမ်ႇတၼ်ႇ ၵေႃႈတေပႆၺႃးၵၼ်တင်း ၽူႈပေႉမိူၼ်ၸိူင်ႉၼင်ႇ ၵရိမ်းပီႇထဝ်ႇ လႄႈ ဢမ်ႇၼၼ်ၵေႃႈ လူႇတၼ်ႇထဝ်ႇ၊ ၽူႈပေႉမိူၼ်ၸိူင်ႉၼင်ႇ ၾူးႁႅမ်ႇ လႄႈတင်း သၼ်းတႃႇလႅၼ်ႇၼၼ်ႉၵေႃႈ တေပႆၺႃးၵၼ်တင်း လိတ်ႉယူႇၼၢႆႉတႅတ်ႉ၊ ၽူႈပေႉမိူၼ်ၸိူင်ႉၼင်ႇ ဝူဝ်ႇလႅပ်ႉႁႅမ်ႇ လႄႈတင်း သျႅပ်ႉၾီးလ်ယူႇၼၢႆႉတႅတ်ႉၼၼ်ႉၵေႃႈ တေပႆၺႃးၵၼ်တင်း တွတ်ႉတိၼ်ႇႁႅမ်ႇ ႁွတ်ႉသပႃး ၼႆၶႃႈဢေႃႈ။ ၼႂ်းၶၼ်ႈတွၼ်ႈ 16 ၸုမ်းၼႆႉၵေႃႈ တေလူင်းၶေႉၶဵင်ႇၵၼ် ၼႂ်းဝၼ်းထီႉ 2 လိူၼ်ထီႉ 3 ပီ 2023 ၼႆၶႃႈၼေႃႈ။ လႆႈဝႃႈ ၵိုတ်းလိုဝ်ႈဝႆႉ ၶၢဝ်းတၢင်း 2 လိူၼ်ၵွၼ်ႇၼႆၶႃႈၼေႃႈ ၸင်ႇၵွႆႈၶိုၼ်းလူင်းမႃးၶေႉၶဵင်ႇၵၼ်ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။